လဵဝ်ၼႆႉ ၵူၼ်းတင်းမိူင်း ဢွၼ်ၵၼ်ယုၵ်ႉယွင်ႈလုၵ်ႈၸၢႆးႁဝ်း။ ၶုၼ်ႁေႃၶမ်းၼႆႉ ဢမ်ႇထုၵ်ႇလီမီးမဵတ်ႉတႃႇၵေႃးတမီႇဢိူၺ်း။ ႁဝ်းလူဝ်ႇၼႄဢမ်းၼၢတ်ႈ မိူဝ်ႈၽွင်းမီးၸႂ်ၵူဝ်။ ၵဝ်ယွမ်းႁပ်ႉဝႃႈ တၢင်းဝူၼ်ႉဢၼ်ၼႆႉ မၼ်းလႅၵ်ႈလၢႆႈၸွမ်းၶၢဝ်းယၢမ်းယူႇ။ ၵူၺ်းၵႃႈ တၢင်းႁၵ်ႉဢၼ်မီးၼိူဝ်ပေႃႈ မၼ်းယွမ်းလူင်းလွႆးလွႆး။ ၵဝ်ဢမ်ႇတွၼ်ႉယၢမ်ႈႁၼ်မႃး။ သီႇထၢတ်ႈ။ လုၵ်ႈႁၵ်ႉပေႃႈၼႆႉ ၼမ်တၢၼ်ႇႁိုဝ်။ ၼင်ႇၵႃႈလုၵ်ႈၵေႃႉၼိုင်ႈ တေႁၵ်ႉပေႃႈလႆႈ။ လုၵ်ႈတေႁဵတ်းသင်တႃႇပေႃႈ။ သင်ၸိူဝ်ႉဝႃႈၶႂ်ႈလႆႈ ၶႃႈတေဢဝ်သၢႆၸႂ်ၶႃႈ ဝၢင်းတမ်းပၼ်တီႈတိၼ်ၵေႃႈလႆႈ။ ဢီႈသင်လႃႇၼႆႉ တေႇဝတၢတ်ႈ။ ၵွၵ်းႁူဝ်သတ်းၵိၼ်ၵူၼ်း ဢၼ်မၼ်းႁဵတ်းတီႈလုၵ်ႈဢွၼ်ႇၼၼ်ႉဢေႃႈ။ ၸဝ်ႈပီႈႁဵတ်းသင်ၶႃႈလႃႇၼႆႉ။ ၸဝ်ႈပီႈႁပ်ႉၵႂၢမ်းၶႃႈဝႃႈ တေဢမ်ႇဢဝ်မၼ်းတၢႆၼႆ ဢမ်ႇၸႂ်ႈႁႃႉ။ ၸဝ်ႈဢၢဝ်း။ ႁဝ်းၶတ်းၸႂ်ယွမ်းယဝ်ႉ သီႇထၢတ်ႈ။ ၵူၺ်းၵႃႈ မၼ်းပၢႆႈလွတ်ႈၵႂႃႇ။ ယွၼ်ႉတေႇဝတၢတ်ႈလႄႈ ႁဝ်းဢဝ်မၼ်းတၢႆလႆႈ။ ပေႃးဢမ်ႇၼၼ် မၼ်းတေလွတ်ႈၵႂႃႇ။ ၸဝ်ႈၺွပ်းတူဝ်လိပ်းမၼ်းဢမ်ႇလႆႈၶႃႈႁႃႉ။ မၼ်းတေမီးၽွၼ်းလီသင်လႃႇ။ ႁဝ်းတေဢဝ်မၼ်းၵႂႃႇပွႆႇၼႂ်းထိူၼ်ႇလိုၵ်ႉၼၼ်ႉၼႃႇ။ ပႂ်ႉႁႂ်ႈမၼ်းမႃးၶူပ်းပိူၼ်ႈတၢႆထႅင်ႈၼႆႁႃႉ။ ယွၼ်ႉပိူဝ်ႈၵူၼ်းၸုတ်ႇပႃႇလႄႈ မၼ်းၸင်ႇမႃးၶူပ်းၵူၼ်းဢိူဝ်ႈ။ မၼ်းၶူပ်းလုၵ်ႈဢွၼ်ႇၵေႃႉၼၼ်ႉတၢႆ။ ဢမ်ႇၸႂ်ႈ၊ လုၵ်ႈဢွၼ်ႇၵေႃႉၼၼ်ႉ လွတ်ႈၵႂႃႇယဝ်ႉ။ ပေႃးမၼ်းတၢႆလူး သမ်ႉတေပဵၼ်ႁိုဝ်လႃႇ။ ၸဝ်ႈဢဝ်မၼ်းတၢႆ ယွၼ်ႉပိူဝ်ႈလွင်ႈထၢင်ႇထိူမ်ဢၼ်လဵဝ်ၵူၺ်းႁႃႉၼႆႉ။ ပိူၼ်ႈႁွင်ႉဝႃႈ ၵၢၼ်လိုပ်ႈလမ်းဢိူဝ်ႈ သီႇထၢတ်ႈ။ ပေႃးၶႃႈမီးၸႂ်ထၢင်ႇထိူမ်ဝႃႈ ၸဝ်ႈပီႈတေဢဝ်ၶႃႈတၢႆ ယွၼ်ႉပိူဝ်ႈၶႂ်ႈလႆႈပလၢင်ႇၼႆလူး ၸဝ်ႈတေဝူၼ်ႉၸိူင်ႉႁိုဝ်။ ပေႃးၶႃႈတေဢဝ်ၸဝ်ႈပီႈတၢႆလူး ၸဝ်ႈပီႈတေဝူၼ်ႉၸိူင်ႉႁိုဝ်။ တေႇဝတၢတ်ႈ။ ၼႆႉ။ ၸဝ်ႈသီႇထၢတ်ႈ ၸဝ်ႈဢမ်ႇထုၵ်ႇလီဝႃႈပီႈဢၢႆႈၸဝ်ႈၸိူင်ႉၼၼ်။ ဝၢင်းလၢပ်ႇလူင်းဢႃႈ။ တေႇဝတၢတ်ႈ လၢတ်ႈၸႂ်ႈယဝ်ႉ သီႇထၢတ်ႈ။ ပေႃးမၼ်းလႆႈၸိမ်းတူၺ်းလိူတ်ႈၵူၼ်းပွၵ်ႈၼိုင်ႈယဝ်ႉၼႆ မၼ်းတေၸၢင်ႈမႃးၵိၼ်ပႅတ်ႈတင်းဝၢၼ်ႈၵွၼ်ႇဢိူဝ်ႈ။ ဢၼ်ႁဝ်းႁဵတ်းပၢင်တိုၵ်းသေ ယႃႉၽဝ်ပႅတ်ႈမူႇဝၢၼ်ႈၸိူဝ်းၼၼ်ႉလူး ၸဝ်ႈဢၢဝ်းလၢတ်ႈမႃးလူး။ ႁဝ်းဢဝ်ပိူၼ်ႈတၢႆ ပိူဝ်ႈႁဵတ်းၼႄဝႃႈ ႁဝ်းႁတ်းႁၢၼ်ၵႃႈႁိုဝ်။ ယွၼ်ႉႁဝ်းၸၢမ်းၼမ်ႉၵတ်ႉသေ ၵူၺ်းၵႃႈ ၶဝ်သမ်ႉလႆႈတၢႆတၢင်။ ၵၢၼ်လိုပ်ႈလမ်းဢၼ်ၸဝ်ႈဝႃႈၼၼ်ႉ မၼ်းပဵၼ်သၢႆၸႂ်ၶဝ်ဢိူဝ်ႈ။ ၶဝ်သမ်ႉႁဵတ်းၽိတ်းသင်လႃႇ။ ဢမ်ႇ တေႇဝတၢတ်ႈၵေႃႈ ဢမ်ႇလႆႈႁဵတ်းၽိတ်းသင်။ လွင်ႈၸိူင်ႉၼႆၼႆႉ ပဵၼ်လွင်ႈၶီႈၵေႉႁႄတႃၵၼ်ၵူၺ်းယဝ်ႉ။ လွင်ႈၵၢၼ်ဢၼ်ၸဝ်ႈၸၢႆးထုၵ်ႇလီႁဵတ်းၼၼ်ႉ သမ်ႉမႃးယဝ်ႉၼႂ်းၼမ်ႉမိုဝ်းလုၵ်ႈၸၢႆးၵဝ်။ မႂ်းထုၵ်ႇလီယုၵ်ႉယွင်ႈမၼ်းၵွၼ်ႇဢိူဝ်ႈ။ ၼႆႉသမ်ႉမႃးၼႄတၢင်းၽိတ်းမၼ်းၸိူင်ႉၼႆၼႆႉ မၼ်းထုၵ်ႇမႅၼ်ႈၸွမ်းတြႃးယူႇႁႃႉ။ သိတ်ႉထတ်ႉထ ဝၢင်းလၢပ်ႇၸဝ်ႈသေ ဢွၵ်ႇၵႂႃႇတီႈၼႆႈၵမ်းလဵဝ်လူး။ ၵႂႃႇႁဵတ်းတႄႉလႄႈ။ ႁဝ်းမီးၶေႃႈထၢမ်ပေႃႇမႃးၼႂ်းၸႂ်ထႅင်ႈယဝ်ႉ။ ႁဝ်းပဵၼ်ၽႂ်။ ႁဵတ်းသင်လႄႈ ႁဝ်းသမ်ႉလႆႈမႃးယူႇတီႈၼႆႈ။